မႂ်ႇသုင်ပီမႂ်ႇလုမ်ႈၾႃႉ ပီ 2023 ၶႃႈဢေႃႈ။ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ႁဝ်းၶႃႈတေဢဝ်ပွင်ႇၵႂၢမ်း လၢႆးႁဵတ်းၶဝ်ႈမဵတ်ႉၵႆႇဝၢၼ် ပီႈၼွင်ႉတႆးႁဝ်းလႄႈ ၶၢဝ်ႇငၢဝ်းဢၼ်ပီႈၼွင်ႉတႆးႁဝ်း ပၼ်ႁႅင်းၼမ်တီႈသုတ်း ၼႂ်းပီ 2022 ၸိူဝ်းၼႆႉ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ႁူဝ်ၶေႃႈၶၢဝ်ႇၼႂ်းဝၼ်းမိူဝ်ႈၼႆႉတႄႉ လွင်ႈယၢပ်ႇၸဝ်ႈသူၼ်တႅင် ၽွင်းပိၵ်ႉဢုပ်ႉၽၵ်းတူၵႃႉၶၢႆၸွမ်းလႅၼ်လိၼ်။ သိုၵ်းမၢၼ်ႈပိၵ်ႉဢိုတ်းလွင်ႈၸႂ်ႉတိုဝ်းၾဵတ်ႉသ်ပုၵ်ႉလႄႈ ၵႆႉတတ်းၾႆးၾႃႉ။ ပွင်ႇၵႂၢမ်းလၢႆးႁဵတ်းၶဝ်ႈမဵတ်ႉၵႆႇဝၢၼ် ပီႈၼွင်ႉတႆးႁဝ်း ၸဵမ်ၸိူဝ်းၼႆႉၶႃႈဢေႃႈ။ ဝၢႆးၶူဝ်ႇဝိတ်ႉၽႄႈလၢမ်း တေႃႇထိုင်ၶၢဝ်းသိုၵ်းမၢၼ်ႈယိုတ်းမိူင်းၼႆႉ ၽၵ်းတူလႅၼ်လိၼ်တႃႇၵႃႉၶၢႆၵေႃႈ ပိၵ်ႉဢိုတ်းလၢႆတီႈ။ ၼႆႉၵေႃႈ တုမ်ႉတိူဝ်ႉၸဝ်ႈသူၼ်ၸဝ်ႈၼႃးၶဝ်။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႇ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ဢေႃႈၶႃႈ ၼႂ်းပီ 2022 ၼႆႉ ယွၼ်ႉငဝ်းလၢႆးၵၢၼ်ၵႃႉၶၢႆၾၢႆႇမိူင်းၶႄႇ ၵႆႉပိၵ်ႉဢိုတ်းၽၵ်းတူလႅၼ်လိၼ်တႆးၶႄႇ။ ၸဝ်ႈသူၼ်တႅင်ၶဝ်ၵေႃႈ ယွၼ်ႉဢမ်ႇလႆႈတေႃႉသူင်ႇၶၢႆတၢင်းမိူင်းၶႄႇလႄႈ လႆႈသူင်ႇၶၢႆၾၢႆႇမိူင်းမၢၼ်ႈ။ ၼႆႉၵေႃႈ ဢမ်ႇပေႃးပဵၼ်ၵၢၼ်လႄႈ သုမ်းတိုၼ်းလၢင်းတင်းၼမ်ၼႆၶႃႈ။ မၼ်းတေတေႃႉမိူင်းၶႄႇၵေႃႈ မိူဝ်ႈၸိူင်ႉၶဝ်သမ်ႉပိၵ်ႉဝႆႉႁေ ၽိူဝ်ႇၶဝ်ၽုၺ်ႇမႃးပေႃးတဵင်ႈႁဝ်းၵေႃႈ မၼ်းဝႆႉလႆႈဢႃႈ ၸိူင်ႉၼၼ်ၶႃႈၼႆႉ။ ၵေႃႈဢၼ်ယူႇတၢင်းၼၼ်ႉၼႆႉ ၶိုၼ်းၶၢႆပွႆးယုင်ႇမိူင်းမၢၼ်ႈၵႂႃႇၵူၺ်းၶႃႈၼႃႇ၊ ၶိုၼ်းမႄးတူဝ်ႈသူင်ႇယၢင်ႇၵုင်ႇဢႃႈ ၸိူင်ႉၼၼ်ၵူၺ်း။ ပေႃးဢမ်ႇၶၢႆၵေႃႈ သမ်ႉလၢၵ်ႇပႅတ်ႈမူတ်းမူတ်းၵူၺ်းၶႃႈၼႆႉ။ ႁဝ်းသမ်ႉသူၼ်ႇဝႃႈၼႆ ဢိတ်းၶီႈဢိတ်းၼႆႉ ၶၢႆပႅတ်ႈလႆႈၵူၺ်းၶႃႈၼႃႇ။ ၶူပ်းၶႃႈ ပေႃးၶၢႆမိူင်းမၢၼ်ႈၼႆႉ ပေႃးႁဝ်းတေမိူၼ်ၸိူင်ႉ 300 ၼႆႉ မၼ်းလႆႈ 200 ပၢႆ 200 ပၢႆဢိတ်းဢိတ်း 200 တႄႉ 80 90 100 တႄႉ မၼ်းမေႃသုမ်းၶႃႈ။ တူဝ်ႁဝ်းမႃးလပ်းသူၼ်ႇတူၺ်းၼႆႉ ၸဝ်ႈသူၼ်ၼႆႉ မၼ်းၵိုတ်းသင်ၶႃႈ တၢင်းယၢပ်ႇၽိုတ်ႇ ၵူႈၸိူဝ်ႉၵူႈလွင်ႈဢေႃႈၶႃႈၼႆႉ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်းၸမ် 2 ပီၼႆႉ ၵၢၼ်ပၢႆးမၢၵ်ႈမီးတူၵ်းလူင်း၊ ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈ မိူၼ်ၼင်ႇတႅင် ၶဝ်ႈၵၢပ်ႇၵေႃႈ ဢမ်ႇပဵၼ်ၵၢၼ်။ လိူဝ်ၼၼ်ႉ ၽွင်းတေႃႉသူင်ႇၶဝ်ႈၸူးမိူင်းမၢၼ်ႈၵေႃႈ ၸွမ်းၵဵတ်ႉလၢၼ်ႇၸိူဝ်းၼႆႉ လႆႈပၼ်ငိုၼ်းၼမ်လႄႈ ႁဵတ်းႁႂ်ႈၸဝ်ႈသူၼ်တႅင်ၶဝ် လႆႈထူပ်းတၢင်းယၢပ်ႇမႃးၼႆၶႃႈဢေႃႈ။ ၽွင်းၶဝ်ႈၶၢဝ်းၵတ်းၼႆႉ သိုၵ်းမၢၼ်ႈယိုတ်းမိူင်း မီးၽႅၼ်ၵၢၼ်တႃႇတေတီႇၽဵဝ်ႈပႅတ်ႈသူၼ်ယႃႈ။ လွင်ႈၼႆႉ မီးပၼ်ႁႃၵၼ်တင်း တပ်ႉသိုၵ်း SSPP/SSA။ ၵဵဝ်ႇလူၺ်ႈလွင်ႈၼႆႉ ၸၢႆးသေႃးသိုဝ်ႇ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ သိုၵ်းမၢၼ်ႈယိုတ်းမိူင်း ဢၢင်ႈတႃႇႁဵတ်းလွင်ႈၽဵဝ်ႈမူၺ်ႉယႃႈမဝ်းၵမ် ၼႂ်းပိုၼ်ႉတီႈၼႆသေ ဢွၵ်ႇလိၵ်ႈသင်ႇႁႂ်ႈ SSPP ၸိူဝ်းတူင်ႉၼိုင်ၾၢႆႇတူၵ်းဝဵင်းပၢင်လူင် ထွႆဢွၵ်ႇပၼ်ပိုၼ်ႉတီႈ တင်ႈဢဝ်ဝၼ်းထီႉ 19 လိူၼ်တီႇသႅမ်ႇပႃႇ ပီ 2022 ၼႆႉၵႂႃႇ ဝႃႈၼႆၶႃႈ။ ၼႂ်းလိၵ်ႈၼၼ်ႉတႄႉ သိုၵ်းမၢၼ်ႈတႅမ်ႈဝႆႉဝႃႈ တႄႇဢဝ်ဝၼ်းထီႉ 19 လိူၼ်တီႇသႅမ်ႇပႃႇ ပီ 2022 ၼႆႉၵႂႃႇ တေႃႇထိုင် ဝၼ်းထီႉ 3 လိူၼ်ၸၼ်ႇဝႃႇရီႇ ပီ 2023 ၼၼ်ႉ သိုၵ်းမၢၼ်ႈတေႁဵတ်းလွင်ႈၽဵဝ်ႈမူၺ်ႉယႃႈမဝ်းၵမ် ၼႂ်းပိုၼ်ႉတီႈ ၽွင်းသႅင် သၼဵၼ်း ၸဵမ်ၸိူဝ်းၼႆႉ ၽၢႆႇတူၵ်းဝဵင်းပၢင်လူင်လႄႈ သင်ဝႃႈ SSPP လႆႈတူင်ႉၼိုင်ယူႇၼႂ်းပိုၼ်ႉတီႈၸိူဝ်းၼၼ်ႉၸိုင် ႁႂ်ႈထွႆထွၼ်ဢွၵ်ႇပၼ်သေဢမ်ႇၵႃး ႁၢမ်ႈၶတ်းၶႂၢင် ႁၢမ်ႈယႃႉၸုမ်းၽဵဝ်ႈမူၺ်ႉယႃႈမဝ်းၵမ်ၸိူဝ်းၼႆႉၼႆၶႃႈ။ ဢေႃႈ ၶဝ်ႁႂ်ႈထွႆဝႃႈၼႆလႄႈ ၵေႃႈဝႃႈ ဢဝ်သူပ်းလၢတ်ႈမႃးလႄႈ မီး ယဝ်ႉၵေႃႈ သူင်ႇမႃးပဵၼ်သႃႇတူဝ်ႇဢၼ်မဵဝ်းၼၼ်ႉၼႆ ပွင်ႇဝႃႈ လုၵ်ႉတီႈၶူဝ်လမ် သႂ်ႇၽႃႈၶူဝ်လမ်ၸိူဝ်းၼႆႉမႃး လိၵ်ႈၶဝ်ၵေႃႈ ၵႃႈၶိုၵ်ႉတူင်ႇၵေႃႈဢမ်ႇတွၵ်ႇ လၢႆးမိုဝ်းၵေႃႈဢမ်ႇလူင်း ႁႂ်ႈတႅမ်ႈမႃးပဵၼ်မဵဝ်းၼၼ်ႉ။ လွင်ႈၸိူဝ်းၼႆႉတႄႉ ႁဝ်းၵေႃႈ ႁဝ်းဢမ်ႇဝႆႉပဵၼ်တၢင်းၵၢၼ် ၶဝ်တႅမ်ႈလိၵ်ႈမႃးၵေႃႈ ဢမ်ႇၸႂ်ႈတၢင်းၵၢၼ်ၼႆ ႁဝ်းဝႃႈ ႁၼ်လီၵႃႈ ပေႃးလၢတ်ႈသိုဝ်ႈသိုဝ်ႈတႄႉ မၼ်းထုၵ်ႇလီ ႁဝ်းႁၼ်လီတႄႉ မၼ်းထုၵ်ႇလီ ႁႃဢသႃးထူဝ်းမၼ်းၵႂႃႇၼေႃႈ ဢၼ်တႅၼ်းတၢင်မၼ်း ဢၼ်ထုၵ်ႇသၢမ် တႅၼ်းတၢင်ယႃႈမဝ်းၵမ်ၸိူဝ်းၼႆႉ ပေႃးႁႃသိုဝ်ႉၽၼ်းၸိူဝ်းၼႆႉ ႁႂ်ႈထုၵ်ႇသွမ်ႈပၼ်လႆႈ ပၼ်ပိုၼ်ႉႁူႉလႆႈ မီးလေႃးၵၢတ်ႇႁပ်ႉသိုဝ်ႉပၼ်လႆႈ ၵူၼ်းမိူင်းယူႇလႆႈၵိၼ်လွတ်ႈၼႆ မဵဝ်းယႃႈမဝ်းၵမ်မၼ်းၼႆႉ ၶဝ်ဢဝ်သိမ်းၶႂ်ႈထုၵ်ႇမၼ်း ၼၼ်ႉၶႃႈၼႃႇၼေႃႈ။ ၼႂ်းထုင်ႉသၼဵၼ်းလႄႈ တွၼ်ႈတၢင်းတူၵ်းဝဵင်းပၢင်လူင်ၼႆႉ ဝၢႆးတပ်ႉသိုၵ်းသွင်ၸုမ်း ပိုတ်းယိုဝ်းတိုၵ်းတေႃးၵၼ် တင်ႈတႄႇႁူဝ်ပီ 2022 ၼႆႉမႃး ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ယူႇသဝ်းတူင်ႉၼိုင်ဝႆႉ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၼႂ်းႁူဝ်ပီ 2022 ၼႆႉ ပီႈၼွင်ႉလၢႆပိုၼ်ႉတီႈၼႂ်းမိူင်းတႆး တႅမ်ႈတၢင်ႇၼိူဝ်ၾဵတ်ႉသ်ပုၵ်ႉသုၼ်ႇတူဝ်ဝႆႉဝႃႈ သိုၵ်းမၢၼ်ႈၵူတ်ႇထတ်းၸႅတ်ႈၾူၼ်းမိုဝ်းထိုဝ်ၵူၼ်းမိူင်း ၵူတ်ႇထတ်းတူၺ်းဢႅပ်ႉ VPN သင်ဝႃႈထူပ်းႁၼ်ၸႂ်ႉၼႆၸိုင် ယိုတ်းဝႆႉၾူၼ်း မၢင်တီႈၵေႃႈလႆႈပၼ်ငိုၼ်း။ မၼ်းၸင်ႇဝႃႈလႆႈဝႃႈ ႁႂ်ႈၵႂႃႇလၢတ်ႈၵႂၢမ်းမၢၼ်ႈဝႃႈ မၼ်းပဵၼ် သၼ်လႆႈသၼ်ပဵၼ်ႁဝ်းၼၼ်ႉၶႃႈၼႃႇၼေႃႈ။ မၼ်းလီလႆႈပဵၼ်ၼၼ်ႉၶႃႈၼႃႇၼေႃႈ။ ပဵၼ်ႁၢင်ႈၼၼ်ႉၼႆ ၵူၼ်းႁဝ်းၼႆႉမီးသုၼ်ႇ မၼ်းၸင်ႇဝႃႈ လွတ်ႈလွတ်ႈလႅဝ်းလႅဝ်းၼၼ်ႉၶႃႈၼႃႇၼေႃႈ။ ၵဵဝ်ႇလူၺ်ႈလွင်ႈ တၢင်ႇၼိူဝ်သူဝ်ႇသျႄႇမီႇတီႇယႃႇႁႃႉ ဢမ်ႇၼၼ်ၵေႃႈ လွင်ႈၸႂ်ႉသူဝ်ႇသျႄႇ လွင်ႈၸႂ်ႉ ဢွၼ်ႇလၢႆးႁႃႉ ၸႂ်ႉဢိၼ်ႇထႃႇၼႅတ်ႉႁႃႉ ၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ မၼ်းမိူၼ်ၼင်ႇဝႃႈ မၼ်းမႃးဢိုတ်း မၼ်းမႃးႁဵတ်းၵၢင်ႈသုၼ်ႇႁႆႈသုၼ်ႇပဵၼ်ႁဝ်းၼၼ်ႉၶႃႈ။ ဝႃႈ လိူဝ်သေၵၢၼ်မၢႆတႄႉယဝ်ႉၼႆႉ ဝႃႈၸႂ်ႉတႄႉလီၼေႃႈ ဝႃႈဢဝ်လီတူၺ်း ၸႅင်ႈၸိူဝ်းၵူၼ်းၼႆႉ မၼ်းဢမ်ႇၸႂ်ႉ VPN ၼႆႉ မၼ်းဢမ်ႇၸႂ်ႉဢိၼ်ႇထႃႇၼႅတ်ႉလႆႈၶႃႈ။ မၼ်းပဵၼ်ၸိူင်ႉၼၼ် ယဝ်ႉၵေႃႈ မၼ်းမီးလွင်ႈႁူမ်ႇလူမ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶိုၼ်ႈပၢင်ၵုမ်တၢင်ႇဢၼ်ၶႃႈလႄႈ မၼ်းလႆႈ ၶဝ်ႁႃလႆႈတီႈယူႇႁဝ်းငၢႆႈငၢႆႈ မိူၼ်ၼင်ႇဝႃႈ ႁဝ်းယဵပ်ႇၼႂ်းႁဵဝ်ႈၶဝ်ၼၼ်ႉၼေႃႈၶႃႈ ဝႃႈမၼ်းပဵၼ်ၸိူင်ႉၼၼ်ၶႃႈ။ ၵေႃႈပဵၼ်ၸိူင်ႉၼၼ်ၼႆ တေႃႈလဵဝ်တႄႉၵေႃႈ တေမီးလွင်ႈယၢပ်ႇၵၼ်ၼႃႇ တေတူၵ်းတၢင်းယၢပ်ႇၸိူင်ႉႁိုဝ်ၼႆ မၢင်ၵေႃႉၵေႃႈ မၼ်းတေတူၵ်းတၢင်းယၢပ်ႇတင်းၼမ်ၶႃႈႁႅင်းလႄႈၼႆ ပေႃးပိူၼ်ႈဢမ်ႇပၼ်ၸႂ်ႉ VPN ၼႆ မၼ်းၸင်ႇတေလပ်းသိင်ႇၵႂႃႇပႅတ်ႈ မၼ်းတေဢမ်ႇႁၼ်ႁၢင်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၾူၼ်းၼႆႉၵေႃႈ လႆႈသိုပ်ႇလၢႆလၢႆႁႅင်း ၾဵတ်ႉသ်ပုၵ်ႉၵေႃႈ ဢမ်ႇၸၢင်ႈၶိုၼ်ႈဢဝ်ၼႆ တေပဵၼ်ၸိူင်ႉၼႆမႃးၼၼ်ႉၶႃႈၼႃႇ။ ၸိူင်ႉဝႃႈ တေဢမ်ႇႁူႉၶၢဝ်ႇ ပေႃးဢမ်ႇႁူႉၶၢဝ်ႇႁူႉငဝ်းဢဝ်ၼႆၵေႃႈ မၼ်းတေယဵၼ်ၵႂႃႇၼၼ်ႉၶႃႈၼေႃႈ။ ၽွင်းသိုၵ်းမၢၼ်ႈယိုတ်းမိူင်း တၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းၼႆႉ ႁူင်းႁဵၼ်းၸၼ်ႉၸွမ်ၸိူဝ်းၼႆႉၵေႃႈ လႆႈပိၵ်ႉဢိုတ်းဝႆႉတင်းႁိုင်။ တွၼ်ႈတႃႇၵူၼ်းၼုမ်ႇၶဝ်ၵမ်ႈၽွင်ႈၵေႃႈ လႆႈႁႃႁဵၼ်းဢွၼ်ႇလၢႆးၸိူဝ်းၼႆႉ။ သင်ဝႃႈသိုၵ်းမၢၼ်ႈဢမ်ႇပၼ်ၸႂ်ႉတိုဝ်း VPN ၸိုင် တွၼ်ႈတႃႇတေပိုတ်ႇဢိၼ်ႇထႃႇၼႅတ်ႉၸိူဝ်းၼႆႉၵေႃႈ တေယၢပ်ႇလႄႈ တႃႇတေႁဵၼ်းၸိူဝ်းၼႆႉၵေႃႈ ၸၢင်ႈမီးပၼ်ႁႃမႃးၼႆၶႃႈ။ မိူၼ်ၸိူင်ႉဝႃႈၶႃႈ တေလႆႈဝႃႈ လွင်ႈတၢင်းႁဵၼ်းဢၢၼ်းႁဝ်းၶႃႈၼႆႉၼႃႇ တၢင်းႁဵၼ်းဢၢၼ်းႁဝ်းၶႃႈၼႆႉ မၼ်းႁၢႆဝႆႉဢႃႈ။ တွၼ်ႈၸိူင်ႉဝႃႈ ႁဝ်းၵူၼ်းၼုမ်ႇၶႃႈၼႆႉ ဢမ်ႇလႆႈၶိုၼ်ႈၸၼ်ႉၸွမ် ဢမ်ႇလႆႈၶိုၼ်ႈႁူင်းႁဵၼ်းၼႆ ႁဝ်းသမ်ႉပေႃးဢမ်ႇၸၢင်ႈၵႂႃႇတၢင်းၼႃႈ ႁဝ်းသမ်ႉပေႃးယၢပ်ႇပႆၼႆၼေႃႈၶႃႈ။ ဝႃႈ ပေႃးႁဝ်းမႃးႁၢမ်ႈပိၵ်ႉဝႃႈ ပေႃးၸႂ်ႉ VPN ဝႃႈ ဢမ်ႇလႆႈဝႃႈ ပေႃးမႃးဢိုတ်းလႅင်းၼၼ်ႉၼႆ ႁဝ်းသမ်ႉလႆႈၵႂႃႇလဵပ်ႈႁဵၼ်းတီႈလႂ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်မီးတၢင်း ႁဝ်းတိုၵ်ႉမီးတၢင်းဢွၵ်ႇယူႇ ယွၼ်ႉပိူဝ်ႈႁဝ်းလႆႈတိုၵ်ႉလႆႈၸႂ်ႉဢိၼ်ႇထႃႇၼႅတ်ႉ မၢင်ဢၼ်ၼႆႉၼႆ ႁဝ်းတိုၵ်ႉလဵပ်ႈႁဵၼ်းလႆႈၼိူဝ်လႅင်းၼၼ်ႉၶႃႈၼေႃႈ။ မၼ်းၸိူင်ႉဝႃႈ ႁဝ်းတေလဵပ်ႈႁဵၼ်းလိၵ်ႈထႆးႁႃႉ တေလဵပ်ႈႁဵၼ်းလိၵ်ႈဢင်းၵိတ်ႉႁႃႉၼႆၵေႃႈ မၼ်းၵေႃႈငၢႆႈၼၼ်ႉၶႃႈၼေႃႈ။ တႄႉၶႃႈ မၼ်းတိုၵ်ႉတၼ်းၵႂႃႇမူတ်းယဝ်ႉၶႃႈ ဝႃႈမၼ်း မိူၼ်ၼင်ႇဝႃႈ မၼ်းပၼ်တၢင်းဢွၵ်ႇႁႃ တွၼ်ႈတႃႇၵူၼ်းၼုမ်ႇႁဝ်းသေဢိတ်းဢဝ်ၼႆၶႃႈ။ တင်ႈတႄႇၶွင်ႇသီႇသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်းၸမ် 2 ပီၼႆႉ ၶၼ်ၵုၼ်ႇပုင်ႈၶိုၼ်ႈႁႅင်း ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ လွင်ႈၼႆႉ တုမ်ႉတိူဝ်ႉတႃႇႁႃၵိၼ်လဵင်ႉတွင်ႉၼႂ်းၼႃႈႁိူၼ်းၸိူင်ႉႁိုဝ်ၼႆ ႁဝ်းၶႃႈလႆႈတွင်ႈထၢမ်ဝႆႉၶႃႈဢေႃႈ။ ပေႃးဝႃႈမိူဝ်ႈၵူႈပွၵ်ႈၼႆႉ ၶၼ်ၵုၼ်ႇၵေႃႈ မၼ်းပႆႇပေႃးၶိုၼ်ႈၼႆႉ ၼိုင်ႈၶႅပ်းၼႆႉ ႁဝ်းတေၶၢႆ ၼိုင်ႈၵူမ်းၵႄႈၼၼ်ႉၶႃႈၼႃႇ။ တႄႇလဵဝ်တႄႉ ၶွင်ၶၼ်ၵုၼ်ႇၵေႃႈ ၶိုၼ်ႈၵူႈမဵဝ်းၵူႈမဵဝ်းၼႆႉၵေႃႈ ႁဝ်းၵေႃႈၶိုၼ်ႈၸွမ်းၵႃႈၶၼ်မၼ်းၵေႃႈ ၼၼ်ႉဢေႃႈၶႃႈ။ မၼ်းၵေႃႈတေတုမ်ႉတိူဝ်ႉ ဢၼ်ႁဝ်းလႆႈၶၢႆ မၼ်းၵႃႈဢိတ်းၼၼ်ႉၶႃႈၼႃႇ။ ၵမ်ႈၽွင်ႈတႃႇ ၵူၼ်းဢၼ်ပေႃးပဵၼ်လႆႈ ၶဝ်သမ်ႉၶႂ်ႈလႆႈ ၼိုင်ႈၵူမ်း 300 ႁႂ်ႈၼၼ်ႉၼၼ်ႉၶႃႈၼႃႇ။ ၵမ်ႈၽွင်ႈဢၼ်ပေႃး 500 ၼႆ ၶဝ်တေဢမ်ႇႁတ်းသိုဝ်ႉၵိၼ်ဢဝ်ၼၼ်ႉၶႃႈ။ ဢၼ်ၶၢႆၼၼ်ႉတႄႉ တေယွမ်းမႃးႁႂ်ႈၵူႈပွၵ်ႈဢိတ်းၼၼ်ႉၶႃႈၼႃႇ။ မၼ်းတုမ်ႉတိူဝ်ႉတႄႉ တုမ်ႉတိူဝ်ႉ 100 ပႃႇသႅၼ်ႉၼၼ်ႉလႄႈ တုမ်ႉတိူဝ်ႉတဵမ်တဵမ်ဢဝ်။ ၵူၺ်းၼႃႇ ႁဝ်းဝႃႈ ၵၢၼ်ႁဝ်းၵေႃႈ လိူဝ်သေဝႃႈ ႁဵတ်းၵိၼ်ၵၢၼ်ၼႃႈႁိူၼ်းၸိူင်ႉၼႆၼႆၵေႃႈ ႁဝ်းၵေႃႈလႆႈဢေႇၵေႃႈ ၶႅၼ်းႁဵမ်လႆႈၼၼ်ႉၼႃႇၼေႃႈ။ မီးၵၢၼ်ႁဵတ်းၵႂႃႇၵေႃႈ တင်းလီသေ မီးၵၢၼ်ႁဵတ်းၵႂႃႇၼၼ်ႉၼႃႇ လႆႈၶၢႆၵႂႃႇၵေႃႈ ၼမ်ႉတွၼ်းမီးဢေႇၵေႃႈ တင်းလႆႈႁဵတ်းၵၢၼ်ၵႂႃႇၼၼ်ႉၼႃႇၼႃႇ။ ႁႂ်ႈပိူၼ်ႈပဵၼ်ပၢႆးမၢၵ်ႈမီးတႄႉတႄႉဝႃႈလႆႈ မၼ်းမိူၼ်ၵူႈပွၵ်ႈလႆႈဢႃႈ။ ႁိုဝ်ၼႆ ၶၼ်ၵုၼ်ႇၵေႃႈ ၶိုၼ်ႈၵူႈလွင်ႈ ၵေႃႈ ၼမ်ႉတွၼ်းတႄႉ မီးဢေႇလူင်းၼမ်တႄႉၼမ်ဝႃႈဢႃႈ မၼ်းဢမ်ႇမီးတႄႉတႄႉဢႃႈ။ ၵူၺ်းၼႃႇ ႁႂ်ႈပိူၼ်ႈႁဵတ်းၵၢၼ်ၼင်ႇမဵဝ်းၵႂႃႇၼႆၵေႃႈ ႁဝ်းၵေႃႈ မၼ်းၵေႃႈတေထႅင်ႈမႂ်ႇၵေႃႈ ဢမ်ႇငၢႆႈငၢႆႈ ႁဝ်းၵေႃႈႁဵတ်းၵႂႃႇၵၢၼ်ႁဝ်းၼႆၼၼ်ႉ ပဵၼ်ၸိူင်ႉၼႆၵူၺ်း။ တုမ်ႉတိူဝ်ႉဢိူဝ်ႈၵေႃႈၼၼ်ႉၼေႃႈ။ ႁဝ်းၵေႃႈ ၵႃႈၸႂ်ႉၸၢႆႇႁဝ်း မၼ်းၵေႃႈ ထႅင်ႈၼမ်ၶိုၼ်ႈမႃးၼၼ်ႉၼႃႇ။ ဢၼ်ၶၢႆၵေႃႈ ဢမ်ႇပေႃးၶၢႆလႆႈၵႃႈႁိုဝ်။ ဢၼ်သိုဝ်ႉဢမ်ႇလႆႈသိုဝ်ႉၼမ်။ ပေႃးပဵၼ်ၸိူင်ႉၼႆၵႂႃႇတိၵ်းတိၵ်းၵေႃႈ ပေႃးဝႃႈၶိုၼ်ႈမႃးထႅင်ႈႁဵတ်းၼႆၼႆၵေႃႈ ပႃႈၵေႃႈ ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်ၼေႃႈ။ ပေႃးဝႃႈႁဝ်းၶိုၼ်ႈၵႃႈတိၵ်းတိၵ်းၼႆၵေႃႈ ပိူၼ်ႈၵေႃႈဢမ်ႇသိုဝ်ႉႁဝ်း။ ပေႃးဝႃႈဢမ်ႇၶိုၼ်ႈၼႆၵေႃႈ ႁဝ်းၵေႃႈဢမ်ႇလႆႈၵႂႃႇသိုဝ်ႉမႃးပိူၼ်ႈၵႃႈၼၼ်ႉၼႃႇၼေႃႈ။ ၵူၼ်းမိူင်းတႆးႁဝ်းၶႃႈ ၵမ်ႈၼမ် မေႃဢဝ်ၶဝ်ႈၼဵဝ်မႃးၸေႈမႃးၼိုင်ႈ ႁဵတ်းပဵၼ်ၶဝ်ႈပုၵ်းၶဝ်ႈလၢမ်၊ ၵမ်ႈၽွင်ႈ ဢဝ်မႃးႁဵတ်းၶႅပ်းတၢၵ်ႇႁႅင်ႈ ၶူဝ်ႈပဵၼ်ၶဝ်ႈမဵတ်ႉၵၢႆႇ။ တႃႇတေပဵၼ်မႃးၶဝ်ႈမဵတ်ႉၵၢႆႇ ဢၼ်ပီႈၼွင်ႉတႆးႁဝ်းၶဝ်သူင်ၵိၼ်ၼၼ်ႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ တႃႇတေႁဵတ်းၶဝ်ႈမဵတ်ႉၵၢႆႇ ႁဝ်းၵေႃႈ မီးလၢႆတွၼ်ႈယူႇ။ တွၼ်ႈၼိုင်ႈတႄႉၵေႃႈ လူဝ်ႇလႆႈႁႃၶဝ်ႈၶႅမ်ႉ ႁႂ်ႈၶဝ်ႈမၼ်းလဵဝ်။ တွၼ်ႈသွင်ၵေႃႈ မိူဝ်ႈႁဝ်းၼိုင်ႈ ႁဝ်းၵေႃႈၼိုင်ႈ ႁႂ်ႈမၼ်းၶိုၼ်ႈလီ ၸင်ႇၸၢဝ်ႇမၼ်း။ ၵိူဝ်မၼ်းၵေႃႈ သႂ်ႇယႃႇႁႂ်ႈမၼ်းၸဵမ်း၊ ပေႃးၸဵမ်းၵေႃႈ မၼ်းၽိတ်းပၢႆးယူႇလီႁဝ်းၼႆ။ ပေႃးၼိုင်ႈယဝ်ႉၵေႃႈ ႁဝ်းလႆႈဢဝ်ဢွၵ်ႇမႆႉမႃးၶူၼ်ႈၵိူဝ်ၵေႃႈ ၶိုၼ်းၼိုင်ႈၶိုၼ်းထႅင်ႈၵမ်း မွၵ်ႈႁေ 10 မိတ်ႉ 15 မိတ်ႉၵေႃႈ မၼ်းၵေႃႈလႆႈလႄႈ ဢဝ်ဢွၵ်ႇမႃးႁဵတ်းၶႅပ်းမၼ်းဢဝ်ၼႃႇ။ ပေႃးဝႃႈတၢၵ်ႇလႅတ်ႇတႄႉ မၼ်းၵေႃႈယူႇတီႈလႅတ်ႇၼၼ်ႉၼႃႇၼေႃႈ။ ပေႃးဝႃႈလႅတ်ႇမၼ်းၶႅမ်ႉယူႇၼႆတႄႉ 1 ဝၼ်းၵေႃႈပဵၼ်လႆႈ။ ပေႃးဝႃႈလႅတ်ႇမၼ်းၶႅမ်ႉၼႆ မွၵ်ႈ 2 ဝၼ်း ၸိူင်ႉၼႆၼႃႇ။ တၢၵ်ႇလႅတ်ႇၶႅမ်ႉဢဝ်ၼႆတႄႉ ဢဝ်မႃးၶူဝ်ႈလႆႈၵမ်းလဵဝ်ၼႃႇ။ တႃႇတေပဵၼ်မႃးၶဝ်ႈမဵတ်ႉၵႆႇဢၼ်ၶႅမ်ႉၼႆႉ တႄႇၸဵမ်မိူဝ်ႈၼိုင်ႈၶဝ်ႈ တေႃႇပေႃးႁဵတ်းၶႅပ်းမၼ်းၵေႃႈ လမ်ႇလွင်ႈ။ လိူဝ်ၼၼ်ႉ မိူဝ်ႈၽွင်းႁဝ်းၶႃႈၶူဝ်ႈၼၼ်ႉ တႃႇၶဝ်ႈမဵတ်ႉၵႆႇမၼ်းတေပွင်းလီၵေႃႈ ယင်းတေလႆႈသႂ်ႇၸႂ်ပႃးၼႆၶႃႈ။ ၶဝ်ႈၼဵဝ်ၶႅမ်ႉၶႅမ်ႉဢေႈ ႁဝ်းၵေႃႈ ယႃႇပေပေႃးၼိုင်ႈႁိုင်ဢေႈ ပေႃးဝႃႈမၼ်းၶိုၼ်ႈဢဝ်ၵေႃႈ ၸဝ်ႈပၼ်ၼႆ ဢဝ်ၼမ်ႉၵိူဝ်သႂ်ႇဢေႈ။ မိူဝ်ႈႁဝ်းၼိုင်ႈမၼ်း ႁဝ်းၵေႃႈလႆႈသတိဝႃႈ ယႃႇႁႂ်ႈၾႆးမွတ်ႇၼေႃႈ ႁႂ်ႈၾႆးမၼ်းၵိုၼ်း ႁႂ်ႈမၼ်းၸဵဝ်းၶိုၼ်ႈ။ ပေႃးမၼ်းၶိုၼ်ႈၵေႃႈ ႁဝ်းၵေႃႈလႆႈၸဝ်ႈ။ ဢေႃႈ ၵိူဝ်မၼ်းသႂ်ႇလမ်ၵေႃႈဢမ်ႇလႆႈ မၼ်းတႅၵ်ႇ ပေႃးသႂ်ႇၵိူဝ်လမ်ၵေႃႈ။ ၵူၼ်းၼႄႉၶႅပ်းမၼ်းၽၢႆႇၼႆႉၼေႃႈ ၵူၼ်းၼႄႉၶႅပ်းမၼ်းၼႆႉ မိူဝ်ႈႁဝ်းၼႄႉၶႅပ်းၼႆႉ ႁဝ်းတေလႆႈဝႆႉမိုဝ်းဝဝ်ၼႃႇ ပေႃးဝႃႈၼဵၵ်းႁႅင်းၼႃႇလႃႈၼႆႉ မဵတ်ႉမၼ်းတေၼႅၼ်ႈၸိူင်ႉၼၼ်ၼႃႇၼေႃႈ။ တေလႆႈၼဵၵ်းလွႆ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 းသေၼႆႉ ႁႂ်ႈမၼ်းၼေႃႈ ၵႆႇၵၼ်ၸင်ႇဝႃႈ ၶဝ်ႈမဵတ်ႉၵႆႇၼၼ်ႉၼႃႇ ပဵၼ်ၵႂၢမ်းတႆးၸိူင်ႉၼႆၵေႃႈ ဢိင်ၼိူဝ်လဵတ်ႇၵၼ်ၼႃႇ။ ပေႃးဝႃႈႁဝ်းလႆႈလဵတ်ႇၶႅမ်ႉၼႆၵေႃႈ မၼ်းတေပွင်းၼႆ ပေႃးဢမ်ႇလႆႈလဵတ်ႇၶႅမ်ႉၼႆ ဝႆႉၼႂ်းၶူမ်ႈၼႆႉၼႆၵေႃႈ မၼ်းၵေႃႈႁႅင်ႈၵႂႃႇၵူၺ်း။ ဢေႃႈၵေႃႈ မၼ်းတေဢမ်ႇပွင်းၼႃႇ မၼ်းမိူၼ်လဵတ်ႇၼၼ်ႉၼႃႇၼေႃႈ ပေႃးလဵတ်ႇၼႆႉ မၼ်းတေၶႅမ်ႉၼႃႇ။ ၶဝ်ႈမဵတ်ႉၵႆႇလုင်းလူႇပႃႈၸူဝ်းၶဝ်ၼႆႉ ဢမ်ႇသႂ်ႇၽွင်သၢၼ်ၶေႇမီႇ ၵူၺ်းသႂ်ႇၵိူဝ်မဵဝ်းလဵဝ်လႄႈ ဝႆႉႁိုင်လႆႈ ၵိၼ်ၵေႃႈလွတ်ႈၽေးၼႆၶႃႈဢေႃႈ။ သႂ်ႇၵိူဝ်မဵဝ်းလဵဝ်ၵူၺ်း ဢမ်ႇသႂ်ႇသင်။ ဢေႃႈ ၽွင်ဢီႈသင်ၸိူဝ်းၼၼ်ႉ ၽွင်သင်ၵေႃႈဢမ်ႇသႂ်ႇ။ ဢေႃႈ မၼ်းၵေႃႈဢမ်ႇပဵၼ်ၽေးသင်ၼၼ်ႉၼႃႇၼေႃႈ။ ဢဝ် သႂ်ႇၵိူဝ်မဵဝ်းလဵဝ်ၵူၺ်း။ ဢေႃႈ ပေႃးၶူဝ်ႈယဝ်ႉတႄႉ ဝႆႉလႆႈမွၵ်ႈၽၢၵ်ႇလိူၼ်။ ဢေႃႈ ၽၢၵ်ႇလိူၼ်ၼႃႇ။ ပေႃးဢၼ်ႁႅင်ႈတႄႉ ဝႆႉပဵၼ်ပီၵေႃႈဢမ်ႇပဵၼ်သင်။ ဢေႃႈ ဝႆႉပဵၼ်ပီၸင်ႇၶူဝ်ႈၵေႃႈဢမ်ႇပဵၼ်သင် ပေႃးဢၼ်ႁႅင်ႈတႄႉ။ ဢေႃႈ မၼ်းမွတ်ႇဢမ်ႇသႃႇ။ မွတ်ႇ ပေႃးဢၼ်ႁႅင်ႈတႄႉ မွတ်ႇဢမ်ႇသႃႇ။ ဢေႃႈ မၼ်းၵေႃႈဢမ်ႇမီးသင်ၵွၼ်ႇၼေႃႈ သႂ်ႇၵိူဝ်လၢႆလၢႆၼႃႇ ၵိူဝ်တင်းၶဝ်ႈၼၼ်ႉၵူၺ်းၼႃႇ။ ဢေႃႈ သႂ်ႇဢၼ်ဝႆႉလႆႈၸိူင်ႉၼၼ်ၼေႃႈ။ မဵဝ်းၼႆႉ ဢမ်ႇသႂ်ႇသင်ၼႆ မဵဝ်းၼႃႇ ၶဝ်ႈမဵတ်ႉၵႆႇၼႆႉၼေႃႈ။ သၽႃႇဝ ဢေႃႈ သၽႃႇဝလၢႆၼႃႇ။ ၶဝ်ႈမဵတ်ႉၵႆႇၼႆႉ ၵမ်းၼၼ်ႉၼႃႇ ဝႆႉၶဝ်လႆႈၵိၼ်ၵပ်း မၢၵ်ႇသၢင်းၽေႃးၵူဝ်ႈၼေႃႈ။ မီးမၢၵ်ႇသၢင်းၽေႃးၵူဝ်ႈၵေႃႈ ၵိၼ်လၢႆၵေႃႈ မၼ်းၵေႃႈသမ်ႉလႆႈၵၼ်ၼၼ်ႉၼေႃႈ။ မၼ်းၵိၼ်ယဝ်ႉၼမ်ႉၼႆႉ ၼိုင်ႈတဝ်ႈ ၸိူင်ႉၼႆၵေႃႈ မၼ်းၵေႃႈၶႅမ်ႉၼႃႇၼေႃႈ။ ၼမ်ႉတဝ်ႈလဵၵ်ႉလဵၵ်ႉၼႆႉ ၼိုင်ႈတဝ်ႈၼႆႉၼႃႇ။ ၶဝ်ႈမဵတ်ႉၵႆႇ ၼိုင်ႈထုပ်ႉထုပ်ႉၼႆႉ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ ၵူႈဝူင်ႈၼႆၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။